မိူဝ်ႈယၢမ်းၼင်ႇၼၼ် ၵူၼ်းတီႈၼႂ်းပၢင်ပွႆးၼၼ်ႉၵေႃႈ ဢွၼ်ၵၼ်ဢိူတ်းၶိုၼ်ႈမႃးဝႃႈ တီႈတႄႉၵေႃႈ ၽူႈယိင်းၵေႃႉၼႆႉ ပဵၼ်မေးၼွႆႉလူင်ၼႆ။ ၽူႈယိင်းၸၢႆးမိူၵ်ႈၼႆႉၵေႃႈ ၼႃႈတႃသမ်ႉပေႃးဢမ်ႇလီငၢမ်းႁေဢိတ်းဢေႃႈ ၵေႃႈလႅၼ်ႈၶဝ်ႈမႃးႁႃၼၢင်းသိူဝ်းမၼ်းၼင်ႇၵဝ်ႇ။ လၢတ်ႈလွင်ႈယွင်ႇသင်လႃႇၼႆႉ။ ယၢမ်းၼၼ်ႉ မၼ်းၸၢႆးၵေႃႈ တိုၵ်ႉသပ်းလႅင်းတီႈၼၢင်းသိူဝ်းမၼ်းယူႇ။ ၸင်ႇၽိတ်းႁဝ်းၵႂႃႇတႄႉတႄႉဢေႃႈၼႃႇ လႄႈတင်းၶဝ် ဢမ်ႇၵပ်းၵၢႆႇဢီႈသင်ၵၼ်ၵူၺ်း။ လွင်ႈၼႆႉ သူဝူၼ်ႉဢဝ်ႁင်းၵေႃႉလဵဝ်သူၵူၺ်းၼၼ်ႉ။ ယၢမ်းၼၼ်ႉ ၼၢင်းသိူဝ်းမၼ်းၸင်ႇလၢတ်ႈဝႃႈ ၵပ်းၵၢႆႇသူ ဢမ်ႇၵပ်းၵၢႆႇသင်ၵေႃႈ ၵေႃႈဢမ်ႇၵပ်းၵၢႆႇသင်ၵၼ်တင်းႁဝ်းယဝ်ႉ။ သူၶႂ်ႈၵပ်းၸႂ် ဢမ်ႇၵပ်းၵၢႆႇတင်းၶဝ် ဢမ်ႇႁူႉလေႃႇ။ ႁဝ်းလႄႈတင်းသူ ဢမ်ႇၵပ်းၵၢႆႇၵၼ်ယဝ်ႉဝႃႈ။ ယႃႇပေမႃးယိပ်းယိပ်းၵမ်ၵမ်ႁဝ်းၸိူင်ႉၼႆလူးဝႃႈ။ မိူဝ်ႈလဵဝ် ႁဝ်းလႄႈတင်းသူ ပႅတ်ႈၵၼ်ယဝ်ႉဢေႃႈၼႃႇ။ မၼ်းၸၢႆးၸင်ႇလၢတ်ႈၶိုၼ်းမႃးဝႃႈ ႁဝ်းတင်းပႆႇလႆႈလူင်းလၢႆးမိုဝ်းလိၵ်ႈပႅတ်ႈ တေႁဵတ်းၸိူင်ႉႁိုဝ်ပႅတ်ႈၵၼ်။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလႆႈၵႂႃႇပေႃႉလိၵ်ႈ ဢၼ်တီႈမၼ်းၸၢႆးသူင်ႇမႃးပၼ်ၼၼ်ႉ။ ၼႆႉၼႃႇ လိၵ်ႈဢၼ်သူလူင်းလၢႆးမိုဝ်းသေ သူင်ႇမႃးၼႄႁဝ်းၼၼ်ႉ ႁဝ်းၵေႃႈပေႃႉလိၵ်ႈမၼ်းမႃးယဝ်ႉဢေႃႈၼႆ။ တူၺ်းတၢင်းၼႂ်းၼႆႉလႄႈ တူၺ်းတဵမ်တႃသူလႄႈ။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလႆႈဢဝ်ထိမ်ႈသႂ်ႇပၼ်ၼႃႈမၼ်းၸၢႆးၼၼ်ႉ ၵမ်းလဵဝ်ယူႇယဝ်ႉ။ မိူဝ်ႈမၼ်းၸၢႆးႁၼ်ဝႃႈ မၼ်းၸၢႆးလႆႈလူင်းလၢႆးမိုဝ်းယဝ်ႉၼႆၵေႃႈ ၸင်ႇလႆႈဝူၼ်ႉထိုင်ၶိုၼ်း မိူဝ်ႈၽွင်းမၼ်းၸၢႆးမဝ်းလဝ်ႈယူႇၼၼ်ႉ။ ၵွပ်ႈယၢမ်းၼၼ်ႉ ယွၼ်ႉပိူဝ်ႈမၼ်းၸၢႆးဢမ်ႇႁူႉၶီႈႁူႉတူတ်းဢီႈသင်လႄႈ ၽူႈယိင်းၵေႃႉၼႆႉ တဵၵ်းတဵင်ႁႂ်ႈမၼ်းၸၢႆးလူင်းလၢႆးမိုဝ်းၶႃႈၼၼ်ႉၼိုင်ႈၵူၺ်း။ ဢေႃႈ တီႈတႄႉမၼ်းၵေႃႈ ပဵၼ်ၸိူင်ႉၼႆလူင်ၼႆႉ။ မၼ်းပဵၼ်ၵႂၢမ်းလႆႈၼႃႇ၊ မၼ်းတိုၼ်းဢမ်ႇၸႂ်ႈလႃးလႃး။ ၽွင်းယၢမ်းၼၼ်ႉ ႁဝ်းမဝ်းလဝ်ႈလႄႈ ႁဝ်းၵေႃႈတႅမ်ႈလူင်းၵႂႃႇ ၵႃႈဝႃႈၵႃႈပဵၼ်ၵူၺ်းၼၼ်ႉ။ ၼၼ်ႉတႄႉ ႁဝ်းဢမ်ႇႁူႉ သူတႅမ်ႈၸိူင်ႉႁိုဝ်ၼႆၵေႃႈ မိူဝ်ႈလႂ်မိူဝ်ႈသူပေႃးတႅမ်ႈယဝ်ႉၵေႃႈ ႁဝ်းသွင်ၵေႃႉပႅတ်ႈၵၼ်ယဝ်ႉၼႃႇ၊ ၸၢင်ႈတေၵပ်းၵၢႆႇဢီႈသင်ၵၼ်ထႅင်ႈ။ သေ ၼၢင်းသိူဝ်းမၼ်း ဢၼ်တေပႆၽၢတ်ႇဢွၵ်ႇၵႂႃႇ မၼ်းၸၢႆးၵေႃႈ လၢၵ်ႈၶႅၼ်ၼၢင်းသိူဝ်းဝႆႉထႅင်ႈၵမ်းၼိုင်ႈ။ ႁဝ်းဢမ်ႇယုမ်ႇဝႃႈ သူတေၸႂ်ႁၢႆႉပေႃးပဵၼ်တၢၼ်ႇၼႆႉ။ ပူၼ်ႉမႃးပၢၼ်လင် သူဢမ်ႇၸႂ်ႈၵူၼ်းၸိူင်ႉၼႆၼႃႇ။ ပေႃးသူဢွၵ်ႇၵႂႃႇၸိူင်ႉၼႆ မၼ်းတေဢမ်ႇလႆႈၼႃႇ။ လုၵ်ႈႁဝ်းလူး တေဢမ်ႇမီးပေႃႈသေဢိူဝ်ႈ ၵမ်းၼိုင်ႈ။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ သူလႅပ်ႈတေဢမ်ႇပႆႇႁူႉၼေႃႈ၊ လုၵ်ႈႁဝ်းမိူဝ်ႈလဵဝ်ဢမ်ႇမီးယဝ်ႉဢိူဝ်ႈၼႃႇ။ ႁဝ်းသူင်ႇလိၵ်ႈထိုင်သူယဝ်ႉ ဢမ်ႇၸႂ်ႈႁႃႉ၊ မိူဝ်ႈႁဝ်းတေဢဝ်ၵႂႃႇဢွၵ်ႇၼၼ်ႉ သူဢမ်ႇႁူႉၵွၼ်ႇႁႃႉၼႄႇ။ မိူဝ်ႈယၢမ်းၼင်ႇၼၼ် ၵူၼ်းတီႈၼႂ်းပၢင်ပွႆးၼႆႉၵေႃႈ ၸင်ႇဢွၼ်ၵၼ်လၢတ်ႈၶိုၼ်ႈမႃးဝႃႈ ႁိူဝ်ႈ ပေႃႈလဵင်ႉၵေႃႉၼႆႉ ပဵၼ်သုၵ်ႉသၵ်ႉဢီႈသင်ၼၼ်ႉမႃး၊ မိူၼ်ၶဝ်လႅပ်ႈတေမႃးၸွမ်းႁႃမေးၶဝ်ၼၼ်ႉ ႁဝ်းထၢင်ႇတႄႉ။ ပႅတ်ႈၵၼ်ယဝ်ႉၵေႃႈ တိုၵ်ႉမႃးႁႃၸွမ်းႁႃပိူၼ်ႈယူႇၼေႃႈ။ ၵူၼ်းၸၢႆးပိူၼ်ႈၼႆႉ ပေႃးတၼ်းလုင်းဢွင်ႇယဝ်ႉမေႃႈ၊ ထုၵ်ႇလီတိူင်ႇပလိၵ်ႈမႃးၺွပ်းပႅတ်ႈလႄႈ ၵူၼ်းၸၢႆးၸိူင်ႉၼႆ။ ယၢမ်းၼၼ်ႉ မၼ်းၸၢႆးၵေႃႈ ဢမ်ႇပႆႇယုမ်ႇသေ ၸင်ႇလၢတ်ႈတီႈၼၢင်းသိူဝ်းမၼ်းၼၼ်ႉဝႃႈ သူလၢတ်ႈလွင်ႈယွင်ႇသင်လႃႇၼႆႉ၊ လွင်ႈၸိူင်ႉၼႆ မႃးလၢတ်ႈလဵၼ်ႈလဵၼ်ႈဢမ်ႇလႆႈၵူၺ်း။ ပေႃးသူဢမ်ႇယုမ်ႇၼႆၵေႃႈ ထၢမ်တူၺ်းၵေႃႉႁၵ်ႉသူၼၼ်ႉလႄႈ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈမႃးထၢမ်တူၺ်း ၽူႈယိင်းၵေႃႉၼႆႉဝႃႈ မၼ်းပဵၼ်လွင်ႈတၢင်းသင်တႄႉတႄႉၼႆၼၼ်ႉ။ တီႈတႄႉမၼ်း မိူဝ်ႈၽွင်းမၼ်းၸၢႆးတိုၵ်ႉမဝ်းလဝ်ႈယူႇၼၼ်ႉၵူၺ်းၼင်ႇၵဝ်ႇ။ ၽူႈယိင်းၵေႃႉၼႆႉၵေႃႈ လႆႈဢဝ်မၢင်ႇသီႈၼၼ်ႉ ယိုတ်းသႂ်ႇပႅတ်ႈၼႂ်းထူင်မၼ်းၼၼ်ႉ။ သူႁဵတ်းဢီႈသင်ၼႃႇ၊ သူႁဵတ်းလွင်ႈယွင်ႇသင်ၵႂႃႇယဝ်ႉလႃႇ။ ယွၼ်ႉပိူဝ်ႈႁဝ်းၵူဝ်သူတေလႆႈတိူဝ်ႉၸႂ်ၼၼ်ႉလႄႈ ႁဝ်းၵေႃႈသိူင်ႇသိမ်းသူဝႆႉဢိူဝ်ႈ လွင်ႈၼႆႉၼၼ်ႉ။ ၸၢႆးၵေႃႈ မိူဝ်ႈလႆႈႁူႉၸိူင်ႉၼၼ် ပဵၼ်ဢၼ်ၸႂ်လမ်တီႈၼိူဝ်ၽူႈယိင်းၵေႃႉၼႆႉတႄႉတႄႉဝႃႈဝႃႈယူႇယဝ်ႉ။ ပၢၵ်ႇၶွင်ၽူႈယိင်းၵေႃႉၼႆႉ ပေႃးပဵၼ်တႃႇႁၢႆလူင်ၵႂႃႇၵမ်းလဵဝ်ယူႇ။ လွင်ႈႁဝ်းလႄႈတင်းမေးၼၢင်းႁဝ်း သူသမ်ႉမႃးသုၵ်ႉယုင်ႈၸွမ်းႁဵတ်းသင်။ ႁဝ်းပေႃးလၢတ်ႈသူယူႇတႃႇသေႇဢမ်ႇၸႂ်ႈ၊ ယႃႇပေမႃးသုၵ်ႉယုင်ႈၼႂ်းၵႄႈၵၢင်ႁဝ်းၼႄႇ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈမႃးဢွၼ်ဝွၼ်းၼၢင်းသိူဝ်းမၼ်းထႅင်ႈၵမ်းၼိုင်ႈ။ ၶႂၢင်းပၼ်ႁဝ်းလႄႈၼႃႇသူ။ ႁဝ်းႁဵတ်းၵႂႃႇၼၼ်ႉ ပဵၼ်ယွၼ်ႉပိူဝ်ႈႁဝ်းဢမ်ႇလႆႈဝူၼ်ႉလီလီလႄႈ ႁဵတ်းၵႂႃႇၵူၺ်း။ ပေႃးႁဝ်းႁၼ်ထိုင်ၶဝ်ဝႃႈ ၼႃႇလီဢီးလူလႄႈ ႁဝ်းၸွႆႈထႅမ်ၶဝ်ၵႃႈၼၼ်ႉၵူၺ်း။ ၶႂၢင်းပၼ်ႁဝ်းဢိတ်းၼိုင်ႈၼႃႇ၊ ၶႂၢင်းပၼ်ႁဝ်းလႄႈ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈၶုပ်ႉၵွမ်ႈၼွမ်းဝႆႈ ၽၢႆႇၼႃႈၼၢင်းသိူဝ်းမၼ်းၼၼ်ႉသေ လၢတ်ႈၶိုၼ်ႈမႃးဝႃႈ ၸႂ်ႈယဝ်ႉၶႃႈ ပီႈပႂ်ႉ။ ၶႃႈတင်ႈၸႂ်ယႃႉၼႂ်းၵႄႈၵၢင်ပီႈပႂ်ႉလႄႈတင်း ပီႈသၢင်ႇၵေႃးလိင်ႇၺႃႉၼႆႉ သွင်ၵေႃႉပဵၼ်ပီႈၼွင်ႉႁူမ်ႈၸၼ်ႉၵၼ်ၶႃႈၼၼ်ႉၼိုင်ႈၵူၺ်းၶႃႈၼႃႇ။ ႁဝ်းႁူႉယူႇၼႃႇ ဝႃႈသူဢမ်ႇလႆႈၸႂ်ၼႃႈတႃႁဝ်းၼႆၼၼ်ႉ။ သမ်ႉဝႃႈသူတေၸၼ်ၸၢင်ႈႁဝ်းၵႃႈႁိုဝ်ၼႆၵေႃႈ လွင်ႈၼႆႉမၼ်းပဵၼ်တၢင်းၽိတ်းႁဝ်းၵူၺ်း။ ၶႃႈၵေႃႈဢမ်ႇၶႂ်ႈႁႂ်ႈသူသွင်ၵေႃႉလႆႈၽၢတ်ႇၽႄၵၼ်ယွၼ်ႉပိူဝ်ႈၶႃႈ။ ၶႃႈဝႃႈတႄႉ သူဝၢင်းၶႂၢင်းပၼ်ၶဝ်သေၶႃႈလႄႈ။ ၼၼ်ႉ မၼ်းၸၢႆးၵေႃႈ ၸင်ႇလႆႈလၢတ်ႈတီႈၼၢင်းသိူဝ်းမၼ်းၼၼ်ႉဝႃႈ ၶဝ်ယွမ်းတၢင်းၽိတ်းတေႃႇသူ ပေႃးပဵၼ်တၢၼ်ႇၼႆႉယဝ်ႉ။ သူလူး ၵူၼ်းတီႈၼႂ်းပၢင်ပွႆးၼႆႉၵေႃႈ ဢွၼ်ၵၼ်တူၺ်းသူ သမ်ႉတႃပေႃးလၢႆၵႂႃႇသေၼၼ်ႉ သူတေၶႂ်ႈႁဵတ်းၸိူင်ႉႁိုဝ်ထႅင်ႈၼႆဢႃႈ။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ႁဝ်းဢမ်ႇၶႂ်ႈႁဵတ်းႁိုဝ်ထႅင်ႈၼင်ႇၵဝ်ႇ။ ႁဝ်းၶႂ်ႈႁဵတ်းၼႆႉ ႁဝ်းသူယႃႇပေမႃးယူႇတေႃႇၼႃႈတေႃႇတႃၸိူင်ႉၼႆ မၼ်းၶတ်းမၢၵ်ႇတႃႁဝ်းၼႃႇ၊ ၶတ်းမၢၵ်ႇတႃ ၶႅၼ်းႁူ ၶတ်းတိၼ်ၼႆႉ ၶႂ်ႈယၢပ်ႇဝႆႉဢိူဝ်ႈမႂ်း။